ၶၢဝ်ႇ ပျီႇတူႉၸိတ်ႉ PNO ၶၢၼ်းၵူၼ်းမိူင်းထုင်ႉၸၢမ်ၵႃး ႁႂ်ႈဢဝ်ႁူမ်ႇလူမ်ႈၼႂ်းဝၢၼ်ႈ 15 ဝၼ်းၼိုင်ႈပွၵ်ႈ ဝႃႈၼင်ႇၼႆ။ မႂ်ႇသုင်ထိုင် ပီႈပီႈၼွင်ႉၼွင်ႉၶဝ်တင်းသဵင်ႈ ၵူႈၵေႃႉၵူႈၵူၼ်း ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်းၶၢဝ်ႇငၢဝ်းယူႇၶႃႈဢေႃႈ။ တီႈၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈသႂ်ႇၼႂ်းဝၼ်းထီႉ 28 လိူၼ်ထူၼ်ႈ 1 ပီ 2026 ဝႃႈၼႆၶႃႈ။ ဢေႃႈၶႃႈ ၼႂ်းတီႈၼႂ်းတွၼ်ႈၼႆႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း ဢၼ်မီးၸိုဝ်ႈဝႃႈ ပျီႇတူႉၸိတ်ႉ PNO ၶၢၼ်းၵူၼ်းမိူင်းထုင်ႉၸၢမ်ၵႃး ႁႂ်ႈဢဝ်ႁူမ်ႇလူမ်ႈၼႂ်းဝၢၼ်ႈ 15 ဝၼ်းၼိုင်ႈပွၵ်ႈ ဝႃႈၼင်ႇၼႆၼၼ်ႉသေ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ တႄႇၼႂ်းလိူၼ်ၸၼ်ႇဝႃႇရီႇၼႆႉမႃး ပျီႇတူႉၸိတ်ႉ PNO တဵၵ်းၶၢၼ်းၵူၼ်းဝၢၼ်ႈထီႇရီး ၼမ်ႉပွၼ် ၼမ်ႉဢုၼ်ႇ ဢၼ်မီးၼႂ်းထုင်ႉၸၢမ်ၵႃး ၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်း 15 ဝၼ်းၼိုင်ႈပွၵ်ႈ ဢဝ်ႁူမ်ႇလူမ်ႈၼႂ်းဝၢၼ်ႈၼႆယဝ်ႉ။ ၵူၼ်းၵႂႃႇဢဝ်ႁူမ်ႇလူမ်ႈၼႆႉ လႆႈၼုင်ႈၶူဝ်းပျီႇတူႉၸိတ်ႉပဢူဝ်းသေ ယိပ်းၵွင်ႈ ပႂ်ႉၸွမ်းပိုၼ်ႉတီႈ PNO ၽွင်းပျီႇတူႉၸိတ်ႉတဵၵ်းၶၢၼ်းဢဝ်ႁူမ်ႇလူမ်ႈၼၼ်ႉ သင်ဝႃႈဢမ်ႇၶႂ်ႈၵႂႃႇၼႆၸိုင် တေလႆႈဢဝ်ငိုၼ်း 350,000 ပျႃး ၸၢင်ႈၵူၼ်းၵႂႃႇတႅၼ်းတၢင် ဝႃႈၼႆ။ ၵူၼ်းၸၢႆးထုင်ႉၸၢမ်ၵႃး လၢတ်ႈတီႈၽူႈတွႆႇႁွၵ်ႈဝႃႈ 15 ဝၼ်းၼိုင်ႈပွၵ်ႈ ၼိုင်ႈပွၵ်ႈၼႆႉ ၶဝ်ၶၢၼ်းၵူၼ်းဝၢၼ်ႈ 10 ၵေႃႉ။ ဝၢၼ်ႈဢၼ်မီးၼႂ်းထုင်ႉၸၢမ်ၵႃးၼႆႉ ႁိူၼ်းဢၼ်မီးၵူၼ်းၸၢႆးၼၼ်ႉ လႆႈပၼ်ႇပုတ်ႈၵၼ်ၵႂႃႇၸိူင်ႉၼၼ်။ ၵူၼ်းဢမ်ႇႁတ်းၵႂႃႇ ဢမ်ႇၶႂ်ႈၵႂႃႇၵေႃႈ လႆႈၸၢင်ႈၵူၼ်းၵႂႃႇတႅၼ်းတၢင် ၼိုင်ႈၵေႃႉၼႆႉ 350,000 ပျႃး။ မိူဝ်ႈဢွၼ်တၢင်းလႆႈပၼ် 500,000 ပျႃးၵွၼ်ႇ။ ၵူၼ်းပိုၼ်ႉတီႈဢမ်ႇပၼ်လႆႈၼႆသေ ဢွၼ်ၵၼ်ၵႂႃႇတုၵ်းယွၼ်းဝႆႉလႄႈ ယွမ်းမႃးဢိတ်းၼိုင်ႈ ဝႃႈၼႆ။ လွင်ႈပျီႇတူႉၸိတ်ႉပဢူဝ်း PNO ႁွင်ႉဢဝ်ၵူၼ်းဝၢၼ်ႈၵႂႃႇဢဝ်ႁူမ်ႇလူမ်ႈပိုၼ်ႉတီႈထုင်ႉၸၢမ်ၵႃးၼႆႉ မီးမႃး 3-4 လိူၼ်ယဝ်ႉ။ လိူဝ်ၼၼ်ႉ ၵူၼ်းဢၼ်မီးၼႂ်းဝၢၼ်ႈၸိူဝ်းၼၼ်ႉၵေႃႈ လႆႈသူင်ႇႁေႃႇၶဝ်ႈႁေႃႇၽၵ်းပၼ်တီႈပျီႇတူႉၸိတ်ႉပဢူဝ်း ဢၼ်ဢဝ်ႁူမ်ႇလူမ်ႈၼႂ်းဝၢၼ်ႈၼၼ်ႉ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈယူႇယၢပ်ႇၵိၼ်းၸႂ် ဝႃႈၼႆ။ ၵူၼ်းၸၢႆးပိုၼ်ႉတီႈ လၢတ်ႈတီႈၽူႈတွႆႇႁွၵ်ႈဝႃႈ ၸဵမ်မိူဝ်ႈၶဝ် PNO ၶဝ်ႈမႃးၵုမ်းၵမ်ၼႂ်းဝၢၼ်ႈၼႆႉ ၶဝ်ၵဵပ်းၸိူင်ႉၼၼ်ယူႇၵူႈပွၵ်ႈ။ ပေႃးဢမ်ႇၵႂႃႇၵေႃႈဢမ်ႇလႆႈ ပေႃးတေၵႂႃႇၵေႃႈ သမ်ႉတေလႆႈၼုင်ႈၶူဝ်းၶဝ် ဢမ်ႇမီးလွင်ႈႁူမ်ႇလူမ်ႈၶႃႈ။ လႆႈႁႃၵူၼ်းၵႂႃႇတႅၼ်းတၢင်တိၵ်းတိၵ်းဢေႃႈ ၼိုင်ႈပွၵ်ႈ 500,000 ပျႃး ဝႃႈၼႆ။ ယွၼ်ႉၵၢၼ်ႁႃၵိၼ်လဵင်ႉတွင်ႉယၢပ်ႇ ၵၢၼ်ၽုၵ်ႇသွမ်ႈဢမ်ႇပဵၼ်ၵၢၼ်လႄႈ ၵူၼ်းၸၢႆးပိုၼ်ႉတီႈမၢင်ၸိူဝ်း ၵိၼ်ၸၢင်ႈၵႂႃႇဢဝ်ႁူမ်ႇလူမ်ႈ ဢၼ်ပျီႇတူႉၸိတ်ႉၶၢၼ်းမႃးၼၼ်ႉၵေႃႈမီး ၵူၼ်းမိူင်းပိုၼ်ႉတီႈလၢတ်ႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ၽူႈမီးၸၼ်ႉတီႈၸုမ်း PNO လၢတ်ႈတီႈၽူႈတွႆႇႁွၵ်ႈဝႃႈ လွင်ႈၼႆႉဢမ်ႇၸႂ်ႈ။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢပ်ႈပၢၼ်ၵူၼ်းဢဝ်ႁူမ်ႇလူမ်ႈယဝ်ႉ။ ၸုမ်းႁဝ်းၶႃႈၼႆႉ ဢဝ်တရူၼ်းဢဝ်ႁူမ်ႇလူမ်ႈၵူၺ်း ဝႃႈၼႆ။ မိူၼ်ၼင်ႇၼႆ ၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2025 ပူၼ်ႉမႃးၼႆႉၵေႃႈ ပျီႇတူႉၸိတ်ႉတဵၵ်းၸႂ်ႉႁႂ်ႈၵူၼ်းဝၢၼ်ႈၵႂႃႇၼႃႈသိုၵ်း ပဵၼ်ၵူၼ်းဝၢၼ်ႈၼမ်ႉဢုၼ်ႇလႄႈ ဝၢၼ်ႈထီႇလီး ဢၼ်ပဵၼ်ဝၢၼ်ႈယႂ်ႇၼႂ်းထုင်ႉၸၢမ်ၵႃး ၼိုင်ႈဝၢၼ်ႈ 20 ၵေႃႉ သူင်ႇၵႂႃႇၼႃႈသိုၵ်း တီႈတၢင်းၼႂ်းၸႄႈဝဵင်းပၢင်လွင်း ၽၢႆၶုၼ် လႅၼ်လိၼ်တႆးယၢင်းလႅင် ၸိူဝ်းၼၼ်ႉ ဝႃႈၼႆ။ ဝၢႆးလင်သိုၵ်းမၢၼ်ႈယိုတ်းမိူင်းမႃး ၼႂ်းၶၢဝ်းတၢင်း 5 ပီၼႆႉ သိုၵ်းပျီႇတူႉၸိတ်ႉပဢူဝ်း PNO ၶဝ် ၵဵပ်းၵူၼ်းၼႂ်းၸႄႈဝဵင်းသီႇသႅင်ႇ ပၢင်လွင်း ႁူဝ်ပူင်း သူင်ႇၽိုၵ်းၵၢၼ်သိုၵ်း သူင်ႇၼႃႈသိုၵ်းၼႆယဝ်ႉ။ လိူဝ်ၼၼ်ႉ လႆႈတိုဝ်ႉတၢင်းၶဝ်ႈဢဝ်တီႈယူႇၼႂ်းဝၢၼ်ႈသေ ၵဵပ်းၵူၼ်းဝၢၼ်ႈသူင်ႇၽိုၵ်းၵၢၼ်သိုၵ်းယဝ်ႉ ၼႄၶေႃႈဢၢင်ႈလွင်ႈၼိုင်ႈယဝ်ႉလွင်ႈၼိုင်ႈ ၵဵပ်းၶွၼ်ႇၵူၼ်းမိူင်းၼႂ်းထုင်ႉၸၢမ်ၵႃး မႃးၶိူဝ်းယႂ်ႇ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းဢေႃႈၶႃႈ ၶႃႈၼေႃႈ။ ဢၼ်ၵဵဝ်ႇၵပ်းလူၺ်ႈလွင်ႈ ပျီႇတူႉၸိတ်ႉ PNO ၶၢၼ်းၵူၼ်းမိူင်းထုင်ႉၸၢမ်ၵႃး ႁႂ်ႈဢဝ်ႁူမ်ႇလူမ်ႈၼႂ်းဝၢၼ်ႈ 15 ဝၼ်းၼိုင်ႈပွၵ်ႈၼႆႉၵေႃႈ မီးၸိူင်ႉၼင်ႇၼႆ။ ဢၼ်ၼႆႉၵေႃႈ ယိင်းသဵဝ်ႈၶၢဝ် ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈတႅမ်ႈတၢင်ႇဝႆႉသေ ၶႃႈႁဝ်းလႆႈသိုပ်ႇပိုၼ်ၽႄႈပၼ်ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ယိၼ်းလီယိၼ်းၸူမ်း ၵူႈၵေႃႉၵူႈၵူၼ်း ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်းတင်းသဵင်ႈၶႃႈ။ မႂ်ႇသုင်ၶႃႈ။